မႂ်ႇသုင်ဢူၺ်းၵေႃႉ ၽူႈပၼ်ႁႅင်းၶဝ်ၵူႈၵေႃႉၼႆၶႃႈၼေႃႈ။ ၶႃႈၸၢႆးထုၼ်းၶႃႈ။ ႁဝ်းတေၵႂႃႇ ဢီႈသင်ၼႆၼေႃႈ မႃ လူတ်ႉမႃး ၽႃႇမႃၶမ်ႈဝႃးၶႃႈၼေႃႈ။ ၶမ်ႈဝႃးၼႆႉ ငိၼ်းသဵင်ၵူင်းၵူင်းၵဵင်းၵဵင်းၼႆၶႃႈ။ ၶႃႈၵေႃႈ ဢမ်ႇၶုၵ်းၸႂ်လႆႈဢွၵ်ႇမႃးတူၺ်းၶႃႈၼေႃႈ။ ၶႃႈၵေႃႈ ဝူၼ်ႉဝႃႈပဵၼ်သဵင်ဢီႈသင် ဢီႈသင် ၸမ်တၢင်းၼႃႇၶႃႈၼေႃႈ။ ၶႃႈၵေႃႈ ဢမ်ႇလႆႈဢွၵ်ႇမႃးတူၺ်း။ ၽိူဝ်ႇမႃးၵၢင်ၼႂ်ၼႆႉ ၶွင်ႁၼ်မႃမီးယူႇၼႃႈႁိူၼ်းၼႆႉ ၶႃႈလႄႈမႃးတၢႆ။ ၵူၼ်းၽၢင်ၵေႃႉၼၼ်ႉ တေၵႂႃႇၼၼ်ႉၼႆ ၶႃႈယူႇၼႆ။ ဢဝ်တူၺ်းၸွမ်းၵၼ်ၶႃႈ။ ႁဝ်းၵေႃႈလႆႈၽင်ၼႆ ဢဝ်ၼႆ မႃးမီးၼႃႈႁိူၼ်းႁဝ်းလႄႈ ၵႂႃႇၽင်ဢဝ်ၶႃႈၼေႃႈ ၵမ်းၶႃႈၼေႃႈ။ ႁိမ်းတၢင်းလူင်ၼႆႉ လဵဝ်ၶႃႈ ၼႆၶႃႈၼေႃႈ။ ဝၢဝ်း လိူၼ်ထူၼ်ႈၼေႃႈ ၼွၼ်းၼႆၶႃႈၼေႃႈ။ ထၢမ်ႁႃၸဝ်ႈၵေႃႈ ဢမ်ႇမီး ပွင်တၢႆတႄႉ ဢမ်ႇမီးၸဝ်ႈၶႃႈၼႃႇ။ သႂ်ႇလေႃႉယင်းၼႆႉၵေႃႈ ပႅတ်ႈဢဝ်ၵႂႃႇ။ မၼ်းၸႂ်ႈၵႂႃႇပႅတ်ႈၵေႃႈ လႆႈၵႂႃႇၽင် ၵႂႃႇၽင်ပၼ်လီလီငၢမ်းငၢမ်းၼႆၶႃႈၼေႃႈ။ ႁႂ်ႈလႆႈၶိုၼ်ႈမိူင်းၽီသေၵမ်းလႃႈ ၼႆၶႃႈ။ ဢၼ်ပဵၼ်ၽႃႈပၢၼ်သင်ၵေႃႈလႆႈ ဝၢႆးလိုၼ်းသုတ်း လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်းယဝ်ႉ။ မၼ်းပဵၼ်ၽုင်းလွင်ႈလီ ႁူႉဢမ်ႇၽွင်ႈႁိုဝ်လႆႈ။ တၢင်းၼႂ်းသူၼ်ၼႆႉၼႆၶႃႈၼေႃႈ။ ဝၢဝ်း ၽင်ၵႆတၢင်းဢိတ်းၼေႃႈ။ ၼႆႉၶႃႈ ၶုတ်းပုၵ်းပုၵ်းပၵ်းပၵ်းဢေႃႈ။ ၸၢင်ႈႁဵတ်းႁိုဝ်ၸေႈႁိုဝ် တဵင်ႈၵဝ်ဝႃႈႁိုဝ်ၼႆႉ ဢၼိၵ်ႉၸ မၼ်ႈဢမ်ႇၵိုမ်းႁိုဝ်ၼႆ ၶဝ်ဝႃႈၼႆ။ ၶၢဝ်းၼႆႉပဵၼ်ၶၢဝ်းၽူၼ်ၼႆႉ ၶုတ်းငၢႆႈဢိတ်းၶႃႈ။ ပေႃးၶၢဝ်းႁႅင်ႈၼႆဝႆႉ။ မႃတူဝ်ၼႆႉ ဝႃႈလႃႈၵေႃႈ ဢမ်ႇမီးၸဝ်ႈႁိုဝ်တေႃႇ။ မၼ်းၵႆႉမႃးပႆလဵၼ်ႈၸွမ်းၵၢင်တၢင်း ပေႃးၵၢင်ၶမ်ႈၵၢင်ၶိုၼ်းမႃးၸမ်ႉ ပိူၼ်ႈႁေႃႈလူတ်ႉမႃးဝႆး မၼ်းတၼ်းယင်းဢေႃႈၼႆ။ ဢူဝ်ႈ ၶႃႈၼေႃႈ ၽင်ၶႃႈ ႁႂ်ႈၵႂႃႇႁွတ်ႈတီႈၵတ်းတီႈယဵၼ်ႁႂ်ႈဝႃႈၼႃႇ ၵႂႃႇႁွတ်ႈတီႈၵျိူၵ်ႈတီႈၵျိူၵ်ႈၼႃႇ ၵျိူၵ်ႈတီႈလႂ်ၵေႃႈ ၵႂႃႇတီႈၼၼ်ႈၼႆၼႃႇ။ ဢူဝ်ႈ ၶိုဝ်းဝႆႉၵေႃႈ မႃးပဵၼ်ၵူၼ်း မႃးပဵၼ်သတ်းၶႃႈၼေႃႈ။ ဝၢႆးလိုၼ်းမႃးၵေႃႈ လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်း။ ၵူၼ်းမီးလႄႈၵူၼ်းၽၢၼ် ၵမ်းလိုၼ်းသုတ်းမႃးၵေႃႈ ၸိူင်ႉၼႆ မႃလႄႈၵူၼ်း ဝၢႆးလိုၼ်းသုတ်းမႃးၵေႃႈ ပဵၼ်ၸိူင်ႉၼႆ။ ၶႅမ်ႉလႅပ်ႈဢေႃႈၶႃႈ။ သူင်ႇမႃၶိုၼ်ႈမိူင်းၽီၼႃႇ၊ ႁႂ်ႈႁွတ်ႈမိူင်းၽီသေၵမ်းလႃႈၼႃႇ။ ယဝ်ႉၶႃႈ၊ သူင်ႇၶိုၼ်ႈမိူင်းၽီၶႃႈၼေႃႈ။ မိူဝ်ႈၶိုၼ်းဢဝ်ၶႃႈတႄႉ။ ဢူဝ်ႈ။